မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ဢေႇပရိူဝ်ႇ ပီၶရိတ်ႉ 2025 ၶႃႈ။ မႅၼ်ႈသႂ်ႇဝၼ်းလိူၼ် 5 မႂ်ႇ 5 ၶမ်ႈ ပီတႆး 2119 ၼီႈ။ ၶႃႈႁဝ်းတေဢွၼ်ၵူႈၵေႃႉၼေႃႈ ၶီႇႁိူဝ်းလတ်းၼမ်ႉပၢင်ႇလၢႆႇ ၵႂႃႇၸူးၵုၼ်ၵၢင်ၼမ်ႉ ဢၼ်မီးၸိုဝ်ႈဝႃႈ ၵေႃႇၶၢမ်ၼႆၶႃႈဝႃႈ။ ဢွၼ်တၢင်းသုတ်း ႁဝ်းတေလႆႈၵႂႃႇသိုဝ်ႉတူဝ် ဢမ်ႇၼၼ်ႁွင်ႉဝႃႈ ဝႂ်ၶီႇႁိူဝ်းၶၢမ်ႈၼမ်ႉ တွၼ်ႈတႃႇတေၶၢမ်ႈၵႂႃႇၸူးၵေႃႇၶၢမ်ၵၼ်ၶႃႈ။ တီႈၶၢႆတူဝ် ၵႃႈၶၼ်မၼ်း ၵူၼ်းထႆး ဢႃႇသၢၵ်ႈဢမ်ႇပူၼ်ႉ 18 ပီ 250 ဝၢတ်ႇ၊ ၵူၼ်းလူင် 300၊ ၵူၼ်းတၢင်ႇမိူင်းတၢင်ႇၸၢတ်ႈသမ်ႉ 600။ သိုဝ်ႉယဝ်ႉၵေႃႈ ပႂ်ႉဝႆႉၵမ်ႈၼႃႇ တေမီးလူတ်ႉမႃးႁပ်ႉ တေႃႉသူင်ႇၵႂႃႇတီႈတႃႈႁိူဝ်း ၶဝ်မႃးၸေႃး။ ၾူၼ်ၵေႃႈတူၵ်းဢႄႇ မႃးၼႆႉၼေႃႈ။ ပဵၼ်ၼႃႇၼႄႇ ၾူၼ်ၼႆႉ ၶဝ်ၸႂ်ႉၾူၼ်ၼေႃႈ။ ဢူဝ်ႇၶေႇ ၸမ်တေထိုင် 9 မူင်းယဝ်ႉ တေလႆႈဢွၼ်ၵၼ်ပႆၵႂႃႇၶိုၼ်ႈႁိူဝ်း။ မိူဝ်ႈၼႆႉ ဢမ်ႇပေႃးၶႅမ်ႉႁႄႉ ၾူၼ်တူၵ်းၽႃႉတၼ်လပ်းသိင်ႇၽိတ်း။ ႁူဝ်ႁိူဝ်းၼႆႉၵေႃႈ ပေႃးၶိုၼ်ႈႁိူဝ်းယဝ်ႉ ဢူဝ်ႇၶေႇ ႁႃတီႈၼင်ႈတီႈၽႂ်တၼ်းမၼ်း ၽွမ်ႉတႃႇတေဢွၵ်ႇ။ ဢူဝ်ႇၶေႇ။ ႁိူဝ်းဢွၵ်ႇမႃးယဝ်ႉၵေႃႈ တူၺ်းသွင်ၽင်ႇၼမ်ႉပၢင်ႇလၢႆႇႁၢင်ႈလီတႃ ႁၼ်လွႆၵုၼ်ၵၢင်ၼမ်ႉ လဵၵ်ႉၽွင်ႈယႂ်ႇၽွင်ႈ တိုၵ်ႉမုင်ႈႁၼ်ႁိူၼ်းဢၼ်ယူႇႁိမ်းၽင်ႇ ၵွပ်ႈပိူဝ်ႈဝႃႈမၼ်းဢမ်ႇႁၢင်ႇၽင်ႇ ၼင်လိၼ်ၵႆၵၼ်ႁိုဝ်ၼၼ်ႉၶႃႈ။ ဢၼ်မုင်ႈႁၼ်တၢင်းၶၢင်ႈၼၼ်ႉၼေႃႈ ပဵၼ်ၵေႃႇသမႄႇသၢၼ်ၶႃႈ။ ပီၵၢႆႁဝ်းမႃးလႄႇၵမ်းမေႃႈၼၼ်ႉ ႁၢင်ႈလီဝႆႉၼင်ႇၵဝ်ႇ။ ႁိူဝ်းတေၸႂ်ႉၶၢဝ်းယၢမ်းလႅၼ်ႈတႃႇမွၵ်ႈ 20 မိၼိတ်ႉၵူၺ်းၵေႃႈ ထိုင်ၵုၼ်ၵၢင်ၼမ်ႉၵေႃႇၶၢမ်ယဝ်ႉၶႃႈ။ ပေႃးႁိူဝ်းထိုင်တႃႈယဝ်ႉၵေႃႈ ဢွၼ်ၵၼ်ယုၵ်ႉတူဝ်ယေႃးၶိင်းသေ တႃႇတေယဵပ်ႇယၢင်ႈၶိုၼ်ႈၵုၼ်။ ႁႂ်ႈပိူင်ႁူပိူင်တႃတႄႉလူင်ၼႆႉ တီႈၼႂ်းႁၢတ်ႇသၢႆးၵေႃႈၶၢဝ် ၼမ်ႉပၢင်ႇလၢႆႇၵေႃႈသႂ် ပႅၵ်ႇပိူင်ႈၵၼ်တင်းႁိမ်းၽင်ႇၼင်လိၼ်တႄႉတႄႉဝႃႈဝႃႈလူင်ၼႆႉ။ မုင်ႈႁၼ်ႁၢတ်ႇသၢႆးၶၢဝ်ၶၢဝ် ၵမ်ႉလူင်းၵႂႃႇလဵၼ်ႈႁႄႉဢိတ်းၵႂႃႇ။ ႁိူဝ်ႇလူင်းမႃးလဵၼ်ႈတူၺ်းယဝ်ႉသမ်ႉ ႁၢတ်ႇသၢႆးလွပ်ႈမၢၵ်ႇႁိၼ်လူင်ၼႆႉ ၵူၺ်းၼႃႇမၼ်းၵေႃႈႁၢင်ႈလီယူႇ။ ႁဝ်းဢွၼ်ၵၼ်လဵၼ်ႈတီႈၼႃႈႁၢတ်ႇၼႆႉႁႄႉၵမ်ႉၵႂႃႇ။ မႃးထိုင်ယဝ်ႉ ၵုၼ်ၵၢင်ၼမ်ႉၵေႃႇၶၢမ် ၼင်ႇဢၼ်ပိူၼ်ႈႁဵတ်းၵၼ်ၼၼ်ႉ ႁႃတီႈထၢႆႇၶလိပ်ႉ ယဝ်ႉၵေႃႈ ပေႃႉၶႅပ်းႁၢင်ႈ ၵေႃႈဢူဝ်ႇၶေႇယူႇၼႃႇ ระมัดระวังหน่อยก็แล้วกัน ဢူဝ်းႁူဝ်း ပိုတ်ႇၽၵ်းတူ ၸူးၵေႃႈၶၢမ်။ ႁၢင်ႈလီ ႁၢင်ႈလီၼေႃႈ။ ၸိူင်ႉၼႆၼႆႉ မိူင်းႁဝ်းဢမ်ႇမီး။ ဢေႃႈ လူၼ်ႉ ၼမ်ႉလႆႈသႂ်သႅင်လႅင်းၼႆႉၼႃႇ တႄႉၵူၺ်း။ ဢၼ်ႁၼ်မိူဝ်ႈၵႆႈၼၼ်ႉ ပဵၼ်ၽွင်းမိူဝ်ႈႁဝ်းပေႃးၸမ်တေပျၢၼ်ႇယဝ်ႉၶႃႈ။ လွင်ႈတႄႉမၼ်း ၽူၼ်တူၵ်းႁႃႇယႂ်ႇၼႃႇ ႁဝ်းပေႃးလႆႈပၢႆႈမွပ်ႈပၢႆႈမႅပ်ႈၸွမ်းၽႃမၢၵ်ႇႁိၼ်ၶႃႈၼႄႇ။ ဢလူဝ်း ၽူၼ်တႄႉၽူၼ်ဝႃႈ ၼမ်ႉမၼ်းပျႃးလီၼႃႇဝႃႈ။ ယူႇဝႃႈ တေမေႃႁိူတ်ႇယဝ်ႉၼႆၵႂႃႇ သမ်ႉႁိုင်မႃးဢိတ်းၼိုင်ႈယူႇ။ လူင်းတဝ်ယဝ်ႉဢေႃႈ တူၺ်းလူဢွၼ်ႇၸႃႉၼၼ်ႉၼႄႇ ၶဝ်ပေႃးလူင်းၵႂႃႇလဵၼ်ႈယဝ်ႉ။ သင်ၽႂ်ၶႂ်ႈၽၢႆးႁိူဝ်းၶႅၼ်းၼူးၵေႃႈမီးၼႄႇ တီႈၼႆႈၼႆႉ ၸူဝ်ႈမူင်းလွႆးၼႃႇ။ သွင်ၵေႃႉမႄႈလုၵ်ႈၼၼ်ႉ တိုၵ်ႉၼင်ႈယူႇၼိူဝ်သႃလႃးပုၼ်ႉၼႄႇ။ ႁိူဝ်းတွင်ႉၵၸူၵ်းတႄႉ ဢၢပ်ႈတေၵွႆၼႄႇ။ သင်ဢမ်ႇၼၼ်တႄႉ ၽႂ်ဢမ်ႇၶႂ်ႈလူင်းၼမ်ႉ ၼင်ႈၼိူဝ်ႁိူဝ်းတွင်ႉၵၸူၵ်းဝႆႉၵေႃႈ တေမုင်ႈႁၼ်ပူႁၼ်ပႃ ႁၼ်ပႃႇၵႃႇရင်းတႂ်ႈၼမ်ႉလႆႈယူႇ။ ထၢႆႇသႄႇၾီႇ ၶလိပ်ႉဝီႇတီႇဢူဝ်ႇႁဝ်းဢိတ်းၵႂႃႇ ႁႂ်ႈမၼ်းပဵၼ်သၢၵ်ႈသေႇလၵ်းထၢၼ်ဝႃႈ ၼႆႉ ႁဝ်းမႃးထိုင်ယဝ်ႉၼႃႇ ၵေႃႇၶၢမ်။ မိူဝ်ႈၼႆႉဝႃႈလႄႈ ထၢႆႇၶလိပ်ႉ မႃးလႄႇၵေႃႇၶၢမ် ၶႅမ်ႉၶႅမ်ႉၼႆၵႂႃႇ ၽူၼ်တူၵ်းပႃးၼႃႇ။ တူၵ်းတႄႉတူၵ်းဝႃႈဢူဝ်ႈ။ ၸွမ်းႁၢတ်ႇသၢႆးၼႆႉ မီးယၢင်ႇၼႆႉ ႁွႆယၢင်ႇၼႆႉ ၼႃႇ။ ႁိုဝ်ဝႃႈ ႁွႆမူဝ်းၼုမ်ႇၸႂ်ႈ ပဵၼ်ၵွင်ႈ ပဵၼ်ၵွင်ႈဢႃႈ။ ဢူဝ်ႈ ၼမ်ႉလႆႈသႂ်ၵႄႈ။ ပွတ်းၼႆႉ ၶႃႈလူင်းတဝ်တူၺ်းဢဝ်ၼႃႇ။ မီးပိင်ထလေးယူႇလၢႆလၢႆဢႃႈ။ ၵူၺ်းၼႃႇ မၼ်းႁႅင်းၶၢင်ႈၵူၼ်းၶဝ်ၼႃႇ။ ၶႅမ်ႉၵႄႈၼမ်ႉတႄႉ။ ၶႅမ်ႉ။ ၽူၼ်ႁိူတ်ႇယဝ်ႉ သွင်ၵေႃႉမႄႈလုၵ်ႈၼၼ်ႉ ပႆၵႂႃႇလဵၼ်ႈထႅင်ႈတၢင်းၼႆႉ။ ဢူၺ်း ၽူတ်းမႃးထႅင်ႈတၢင်း เป็นที่ห้ามลงเล่นน้ำอ่ะ ထၢႆႇႁုပ်ႈၸွမ်းတိူဝ်ႇ ႁဝ်းဢိင်ၵႂႃႇ။ ၵမ်းၼႆႉၵေႃႈ ႁႃသွၵ်ႈတဝ်ၸွမ်းၵုၼ်ႁၢတ်ႇသၢႆး ႁႃတူၺ်းပိူၵ်ႇႁွႆၼေႃႈ သၢၵ်ႈပႃႇၵႃႇရင်း။ ႁဝ်းဢွၼ်ၵၼ်ပႆလႄႇတူၺ်းၸွမ်းၽင်ႇၼမ်ႉၼၼ်ႉ ႁၼ်ပဵၼ်ပိင်ပၢင်ႇလၢႆႇမီးၼမ်ဝႆႉ။ ထႆးၶဝ်ႁွင်ႉဝႃႈ ပလိင်ထလေး။ မၼ်းဢမ်ႇမီးၵွင်ႉမီးယၢင်သင်ၵူၺ်းၼႃႇ မၼ်းၶႂ်ႈလီၵူဝ်ဝႆႉ။ တူဝ်မၼ်းတၢၼ်ႇမွၵ်ႈၶိုပ်ႈမွၵ်ႈၸွမ်းၼႆႉၶႃႈၼႄႇ။ ႁဝ်းတူၺ်းလၢႆလၢႆၵူၺ်း ဢမ်ႇႁတ်းယိပ်း ၵူဝ်မၼ်းမီးၵွင်ႉ။ ၸိူင်ႉၼင်ႇဝႃႈၼေႃႈ မဵဝ်းၼႆႉ မိူင်းႁဝ်းဢမ်ႇမီးလူး။ ၵူၼ်းယိင်းႁဝ်းၵႂႃႇလၢၵ်ႈသင်မႃးၼၼ်ႉ။ ဢေႃႈ ၸၢၵ်ႇပႃႇၵႃႇရင်ႇဢေႃႈ။ ၵမ်းၼႆႉၵေႃႈ ဢွၼ်ၵၼ်တဝ်တူၺ်း ႁႂ်ႈၸွတ်ႇႁႂ်ႈၸေးၼေႃႈ။ ယူႇၸၢင်ႈၺႃး ဢၼ်ထူးထူးလၢၵ်ႇလၢၵ်ႇမၼ်း။ လုၵ်ႈၸၢႆးမၢဝ်ႇႁဝ်းဝႃႈ ၺႃးပိူၵ်ႇႁွႆၼၢင်းရူမ်းၼႆဝႃႈ။ တူၺ်းဢဝ်ဝႆႉ တၢင်ႇတႄႉတေၸႂ်ႈယူႇၵႂႃႇ။ ၵႂႃႇထွၵ်ႇ ဢဝ်ယၢင်ႇမႃးတွၵ်ႇၵႂႃႇၵိၼ်။ ဢၼ်ၼႆႉ ၸႃႉၼၼ်ႉ ပႆႇၺႃးတွၵ်ႇ။ ဢၼ်တီႈပိူၵ်ႇတဵမ်။ သတိၼႄႇ ၼႃႈႁၢင်ႈဝႃႈ ၶႂ်ႈမိုၼ်ႈဝႆႉၼႄႇ။ တၢင်းၵႂႃႇတၢင်းပႆ မႃးႁဵၼ်းၸိူင်ႉၼႆ။ ႁႃပႆလဵၼ်ႈပႆလႄႇၼေႃႈ။ ၼမ်ႉၶိုၼ်ႈမၼ်းၵေႃႈၶိုၼ်ႈၸွမ်း ၼမ်ႉလူင်းမၼ်းၵေႃႈလူင်းၸွမ်း။ ၼႆႉႁၢင်ႈဝႃႈ ဢူၺ်း တူၺ်းတူၺ်း ယႃႇမီးႁၢင်ႈၸွမ်း ၽင်ႇၼႆႉ။ ထၢႆႇသႄႇၾီႇဝႆႉတိၵ်းတိၵ်းဢႃႈ၊ ထၢႆႇထႅင်ႈၵမ်းၼိုင်ႈ။ ပႃးလႄႇထလေးၼေႃႈ။ မိူဝ်ႈၼႆႉ လႄႇတီႈၵေႃႇၶၢမ်ဢႃႈ။ ၼႆႉၼႆႉ ႁူဝ်ၼမ်ႉတူၵ်းဢႃႈ။ ဢၼ်ၼႆႉၵူၺ်း ၸွတ်ႇၸွတ်ႇဢိတ်း ၸႃႉဢၼ်တီႈလႂ်မႃး။ ဢူဝ်ႇၶေႇ။ ၼၼ်ႉ ၼၵ်ႉထွင်ႈထဵဝ်ႈၸၼ်ႉၼၼ်ႉ ႁဵၼ်းၵူၺ်းႁဝ်းတီႈၼၼ်ႈၼၼ်ႉ ႁွၼ်ၼမ်ႉပိူပ်ႈ ထိပ်ႇဢဝ်မၢၵ်ႇႁိၼ် ပိူၵ်ႇႁွႆ ပႃႇၵႃႇရင်ႇ မႃးၵွင်ဝႆႉၸွမ်းၵုၼ်ႁၢတ်ႇသၢႆး ပိူၵ်ႇႁွႆလၢႆလၢႆ။ ဢၼ်ၼႆႉ ၼႆႉ ၽႂ်လႄႈမႃးတၢင်ႇဝႆႉၼိူဝ်မၢၵ်ႇႁိၼ် ဢမ်ႇႁူႉၼႆ။ တူၺ်းၼႆႉ လူမ်းလႄႈၼမ်ႉ ဢၢပ်ႇတေႁႅင်းဝႆႉၼႄႇ၊ မၼ်းပတ်ႉထွင်ႇမႃး ႁၢတ်ႇသၢႆးပေႃးၵိဝ်ႇဝႆႉယဝ်ႉ။ ပႆၵႂႃႇတူၺ်းသွင်ၵေႃႉမႄႈလုၵ်ႈၼၼ်ႉ ၺႃးသင်ဢမ်ႇႁူႉ။ ၼႆႉပဵၼ်ပိူၵ်ႇ မိူၵ်ႇၵရတွင်ႇၶႃႈ ၵရတွင်ႇမိူၵ်ႇၵၼ်လႄႈ။ ဢေႃႈ ႁိူဝ်းၼႆႉၼႃႇ မိူၼ်ႁိူဝ်းဝႆႉၼႃႇ။ แล้วก็มีอีกอย่างหนึ่งนู่น ปลาเหรอ มันตายเหรอ ใครไปทำอะไรมันน่ะ ปลาซบนกมันอยู่ อ๋อ นี่ครับ ปากข้างบนนิดเดียว แต่ข้างล่างนี่ปากยาวมาก อ๋อ เหรอ เหรอ ดู สีสวยดีครับ ไปกระดองเลย ตั้งเติงเอาไว้อย่างนั้นเนี่ย เท่ดีครับ လိုဝ်ႈႁႃၵိၼ်ၶဝ်ႈဝၼ်းႁေၵမ်းၵႂႃႇ ၵႂႃႇတူၺ်းလူးဝႃႈ ပိူၼ်ႈမီးသင်လၢႆလၢႆမႃးၶၢႆ။ တၢင်းၵိၼ်တၢင်းယႅမ်ႉ ၶဝ်ႈၽၵ်းတႄႉ ဢမ်ႇလႆႈမႆႈၸႂ် ပေႃးမီးငိုၼ်း။ ႁၼ်မီးၶဝ်ႈၽၵ်း ဢႃႇႁၢၼ်တၢမ်သင်ႇ ၶွင်ဝၢၼ် ၶွင်ၸဵမ်း ၵႃႇၽီႇ ၶဝ်ႈသွႆး မႃးမႃႉ လုၵ်ႈၸိၼ်ႉ ၸိူဝ်းၼႆႉ ပေႃးဢမ်ႇဝူၼ်ႉၼမ်ၵေႃႈ ၵိၼ်လႆႈယူႇၼေႃႈ။ ရၢၼ်ႉၵႃႉၸိူဝ်းၼႆႉ ပဵၼ်ၶွင်တႁၢၼ်ၸိူဝ်းမႃးလုမ်းလႃးၵေႃႇၶၢမ်ၼၼ်ႉယဝ်ႉ။ ၵႃႈၶၼ်ၵေႃႈ ဢမ်ႇပေႃးၵႃႈ တၢၼ်ႇၼမ်ႉတၢၼ်ႇတူဝ်မၼ်းယူႇ။ သင်ၽႂ်ၶႂ်ႈၶၢတ်ႈ ၸဝ်ႈၼႃႈၵၢၵ်ႇလမ်ၼမ်ႉ ၽၢႆးႁိူဝ်း ၶၢတ်ႈသၢတ်ႇၶၢတ်ႈသိူဝ်ႇၼေႃႈ၊ ၵဝ်ႈဢီႈ မႃႉၼင်ႈ ယၢမ်းၼႆႉၵေႃႈ မီးပၼ်ၶၢတ်ႈယူႇ။ တီႈၼင်ႈထၢႆႇႁုပ်ႈၼေႃႈ။ သိင်ႇၼိင်ႇလီၵျႃႉ ဢမ်ႇမီးၵူၼ်း။ သႄႇၾီႇထႅင်ႈ ႁဝ်း တၢင်းၼႆႉပဵၼ်တၢင်းတူၵ်း ပဵၼ်တၢင်းဢၼ်တီႈႁဝ်းတေလူင်းလမ်ၼမ်ႉၼၼ်ႉၶႃႈယဝ်ႉ။ ၸၢင်ႈႁိုဝ်ယွင်ႇမႃးလႄႇၵေႃႈ လိူဝ်ႁဵတ်းၼႆတိၵ်းတိၵ်းၵူၺ်း။ မႃးလႄႇထလေး မႃးထၢႆႇထလေး ပီပွၵ်ႈပွၵ်ႈၵေႃႈယဝ်ႉဝႃႈ ပီမႃးမႃး ၵႂႃႇၼႆႉမႃးတိၵ်းတိၵ်း ၵိူတ်ႇမႃးဢမ်ႇလႆႈ။ ပိူင်လူဝ်ႇ ပႆဢမ်ႇလႆႈ။ တွၼ်ႈတႃႇဢွင်ႈတီႈဢၼ်လူင်းလဵၼ်ႈၼမ်ႉ လမ်ၼမ်ႉ တူၺ်းပႃႇၵႃႇရင်ႇ တူၺ်းပူတူၺ်းပႃၼႆၵေႃႈ မီးၼႃႈႁၢတ်ႇၵမ်းသိုဝ်ႈယဝ်ႉ။ ဢမ်ႇလူဝ်ႇသဵင်ႈၵႃႈၼင်ႈႁိူဝ်း ၵႂႃႇတူၺ်းတီႈလႂ်ထႅင်ႈ။ ၵူၺ်းၼႃႇ ထုၵ်ႇလီလႆႈသတိၵၼ်ၼမ်ယူႇၼေႃႈ။ တီႈၼႆႈၼႆႉ မီးႁွႆမဵၼ် ၼၢမ်လႅမ် ၸၢင်ႈတႅင်း ၶႃႈယၢမ်ႈၺႃးပွၵ်ႈၼိုင်ႈ တၢၼ်ႇပိူၼ်ႈဢဝ်ၾႆးတၢတ်ႈၶႃႈၼႄႇ။ ၽိူဝ်ႇတေႁၢႆၼႆႉ ၶႂ်ႈမီးပဵၼ် 14 15 ဝၼ်း။ ဝၢႆးမၼ်းၼၼ်ႉၼႃႇ ဝၢႆးလင်ဢႃႈ ၶူမ်းဝႃႈၶူမ်းဢႃႈ။ ၶူဝ်တႆႇ ဢၼ်ႁဵတ်းၵႂႃႇၼိူဝ်မၢၵ်ႇႁိၼ်ၸွမ်းၽင်ႇၼမ်ႉ ပဵၼ်တီႈထၢႆႇႁုပ်ႈ ၶျႅၵ်ႉဢိၼ်း ႁၢင်ႈလီတႃ။ ဢူဝ်ႈ ပေႃးလူင်းလဵၼ်ႈၼမ်ႉ ယႃႇပူၼ်ႉႁၢဝ်းၸိူၵ်ႈ ဢၼ်ပိူၼ်ႈႁႄႉဝႆႉၼႃႇ။ ယဝ်ႉၵေႃႈ ယႃႇပေယဵပ်ႇၺႃး ပိတ်ႉၺႃးပႃႇၵႃႇရင်ႇ။ ၼႆႉၵေႃႈ ၸမ်ထိုင်ဝၢႆး 3 မူင်းယဝ်ႉၼေႃႈ။ ႁဝ်းၵေႃႈ ႁၢင်ႈႁႅၼ်းတႃႇတေမႃးပႂ်ႉၶိုၼ်ႈႁိူဝ်း ၵမ်းပျၢၼ်ႇမၼ်းယဝ်ႉ။ ၶႃႈႁဝ်းၼေႃႈ တင်းလုၵ်ႈမၢဝ်ႇၼေႃႈ လူင်းလဵၼ်ႈပၼ်ၼမ်ႉၼႆႉ တင်ႈတႄႇမိူဝ်ႈႁဝ်းဝၢႆးၽူၼ်ႁိူတ်ႇၼၼ်ႉ တေႃႇဝႃႈၸမ်ၶိင်ႇပျၢၼ်ႇမၼ်းၼၼ်ႉၼႃႇ လဵၼ်ႈၼင်ႇဢူၵ်းၼင်ႇၸႂ်တႄႉတႄႉဝႃႈဝႃႈ။ ႁဝ်းဢွၼ်ၵၼ်မႃးၼင်ႈပႂ်ႉၼႃႈႁၢတ်ႇ ႁႃလဵၼ်ႈႁႃလႄႇ မိူဝ်ႈၽွင်းတိုၵ်ႉပႂ်ႉၶိုၼ်ႈႁိူဝ်း။ ၵေႃႇၶၢမ်ၼၼ်ႉ လႆႈဝႃႈသၢင်ႇထုၵ်ႇတႃႇၵူၼ်းမႃးလႄႇတႄႉတႄႉၶႃႈ။ မၼ်းဢမ်ႇႁၢင်ႇၽင်ႇၵႃႈႁိုဝ် ၶီႇႁိူဝ်းမႃးၵမ်းလဵဝ်ၵူၺ်း။ တီႈၶႅမ်ႉလႅပ်ႈမၼ်းၼၼ်ႉ ပဵၼ်ၶၼ်ၵႃႈၶီႇႁိူဝ်း လႄႈ ၵႃႈၶဝ်ႈလႄႇတူၺ်းဢမ်ႇၵႃး။ ၼမ်ႉၵေႃႈသႂ် ၵုၼ်ၵေႃႈၶႅမ်ႉ တီႈၼင်ႈလိုဝ်ႈႁူမ်ႈမႆႉႁူမ်ႈတွၵ်ႇၵေႃႈမီးၼမ်။ ထႅင်ႈလွင်ႈၼိုင်ႈ မၼ်းဢမ်ႇပၼ်ၵူၼ်းၶဝ်ႈမႃးၼမ်လႄႈ ႁဵတ်းႁႂ်ႈဢမ်ႇသုၵ်ႉသၵ်ႉ ယဝ်ႉၵေႃႈ ဢမ်ႇႁိမ်ၵၼ်ၵိၼ် ႁိမ်ၵၼ်ၼင်ႈ။ ၵမ်းၼႆႉၵေႃႈ ႁဝ်းၵေႃႈ ဢွၼ်ၵၼ်ၶိုၼ်ႈႁိူဝ်း ယဝ်ႉၵေႃႈ ပျၢၼ်ႇယဝ်ႉၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ၵူႈၵေႃႉ ဢၼ်တီႈလႆႈၶဝ်ႈမႃးတူၺ်း ၶႃႈႁဝ်းၼႆႉၵေႃႈ ပေႃးသင်ဝႃႈ မီးတိုဝ်ႉတၢင်းထႅင်ႈၼႆၵေႃႈ တေဢဝ်ၶလိပ်ႉဝီႇတီႇဢူဝ်ႇၼႆႉ မႃးတၢင်ႇပၼ်ထႅင်ႈၶႃႈ။ တွၼ်ႈတႃႇမိူဝ်ႈၼႆႉ မႂ်ႇသုင်ၶႃႈ။